လပ်ႉလူမ်း ၸဵဝ်းမႃးသမ်ႉလႃး ၵႂႃႇႁိုင်သမ်ႉပွင်ႇ ၸဵဝ်းမီးၸဵဝ်းၽၢၼ် ႁဵတ်ႇၵၢၼ်ဢမ်ႇႁူႉၽၢႆႇ ၸိူဝ်းႁႃလႆႈဢမ်ႇယၢပ်ႇ ၸိူဝ်းႁၢပ်ႇၼၵ်းတေတၢႆၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်းၵူၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ တေႃႇထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ်မၼေႃးၵၢမ်ႇ တဵမ်လူၺ်ႈလွင်ႈတၢင်း သဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လွႆသၢၼ်ၸဵပ်းဢိူၺ်း ၸွႆႈတူၺ်းလူး ပေႉပၼ်တၢင်းၵေႃႈ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉႁူမ်တူမ်ဝႆႉပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ လွႆသၢၼ်ၸဵပ်းဢိူၺ်း လၢတ်ႈမၼ်းလူး ယၢၼ်လၢႆပၢၵ်ႇလၵ်း ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇ မီးႁိမ်ၸမ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ ပိူၼ်ႈၶႂ်ႈသေၵဝ် ယႃႉၸိူင်ႉၼႆၵေႃႈ တၢင်းႁၵ်ႉၽႃႇယႃႉ ပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထႃႈဢမ်ႇဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ်။ လွႆ 30 ဢိူၺ်း ထႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ။ ထိုင်ဝၼ်းၼိုင်ႈ ၵဝ်တေၶိုၼ်ႈမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယိၼ်း။ လွႆ 30 ဢိူၺ်း ၸွႆႈတူၺ်းလူး ပေပၼ်တၢင်ႇၵေႃႉ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉႁူမ်တူမ်ဝႆႉပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယိၼ်း။ လွႆ 30 ဢိူၺ်း လၢတ်ႈမၼ်းလူး ယၢၼ်လၢႆပၢၵ်ႇလၢၵ်ႇ ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုဝ်ႉၵိုတ်းယူႇမီးႁိမ်ၸမ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယိၼ်း။ ပိူၼ်ႈၶႂ်ႈသေၵဝ် ယႃႉၸိူင်ႉႁိုဝ်ၼႆၵေႃႈ တၢင်းႁၵ်ႉၽႃႇယႃႉ ပေႁႂ်ႈလူႉလႅဝ် ႁႂ်ႈယဵၼ်ယုပ်ႇယမ် ပႂ်ႉထႃႈဢမ်ႇဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ်။ လွႆ 30 ဢိူၺ်း ထႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ။ ထိုင်ဝၼ်းၼိုင်ႈ ၵဝ်တေၶိုၼ်ႈမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယိၼ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ တီႈငဝ်းၶၢဝ်းၼႃႈလီ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုၵ်ႇၺႃးၵၼ် ပေႃးပဵၼ်ဝၼ်းၽိတ်ႉၼင်ႇၼႆၵေႃႈ တၵ်းတေလႆႈဢဝ်လၢႆးႁႂ်ႈၵွင်မွင်းတႆးႁဝ်းၶႃႈ။ ၵွင်မွင်းတႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈႁႆႈလွင်ႈတိုင် ပီႈၼွင်ႉတႆး လၢႆးႁႂ်ႈၵွင် ၵူႈသမ်ႇၵူႈလွင်ႈ ပိုၼ်ၽႄႈပျႃးၼႄ တီႈၶၢဝ်းၼႃႈလီ ၵွင်မွင်းယၢမ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးသေလႄႈ ၼမ်ၵႂၢမ်းပုၵ်ႈတီႈၼိုင်ႈ လေႃႇမုၼ်တူၼ်ႈၸႂ်ပၼ် ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆး ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်းမိူဝ်ႈလႂ်ၵေႃႈ ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ၽူႈၶႅၼ်ႇၽူႈလူင်ႉလႅၼ်ႇ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း လုၵ်ႈယိင်းဢွၼ်ႇ လွႆ 30 ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈဢေႃႈ။ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လုမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဢဝ်ၶႃႈ တၢင်းလႅင်းၾဵတ်ႉပုၵ်ႉတႆး ၾဵတ်ႉပုၵ်ႉတႆးထႆး 198 ၼေႃႈ။ ပေႃးတေႁပ်ႉမႃးပဵၼ်တႆးၵေႃႉတႆးသေ မၼ်းတေၽိုတ်ႉဢဝ်ၵေႃႉၵဝ်ႇ ဢွၵ်ႇၵႂႃႇ မၼ်းပဵၼ်ပုၼ်ႈၽွၼ်းလီၼႆလႄႈ ၼဵၵ်းတိတ်းတၢမ်းဝႆႉဢဝ်ၶႃႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး ပီႈၼွင်ႉႁဝ်းၶႃႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး။ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၸိူဝ်းၸႃႉလႆႈသျႄးပၼ် ၵူႈမိူဝ်ႈၵူႈဝၼ်း လႆႈပဵၼ်သႅင်ၾႆး တၢင်းႁိူင်းပိူင်းသႂ် ထွင်ႇပိူင်းပၼ်သဵၼ်ႈတၢင်းပႆ ထွင်ႇပိူင်းပၼ်ၵၢမ်ႇၸတႃႇဝႃႇသၼႃႇ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသဵၼ်ႈတၢင်းပႆ ႁႂ်ႈပဵၼ်ၶူဝ်လႆၶၢမ်ႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ၼုမ်ႇႁၢႆးၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈပွင်ႇၸႅင်ႈလႅင်း ၼႂ်းၶေႃႈ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ တႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈႁဝ်းၶႃႈၼၼ်ႉ လႆႈငိူင်ႉဝႄႈ တၢင်းမိူၵ်ႈတၢင်းလိူင်ႈ တီႈတေပၢဝ်ႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈၵႂႃႇၽိတ်ႈပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း လႆႈၵႂႃႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး လႆႈၵႂႃႇၵဵဝ်ႇၸႃး ၼႂ်းတၢင်းတီႈဢမ်ႇလီ။ ပေႃးၸိူင်ႉၼင်ႇၼၼ် တီႈပီႈၼွင်ႉႁဝ်းၶႃႈ လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ်ၵေႃႈယဝ်ႉ လႆႈၵူဝ်းၵွႆႇ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵွႆႇၽႆးၸပ်းတဵၼ်းတႆး သူးတွင်းတိူင်ႇၵၢဝ်ႇ ပၼ်လုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉ ပၼ်ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈၸဝ်ႈၵျေးၸူးၵေႃႈယဝ်ႉ ၵေႃႉတီႈႁဝ်းႁၵ်ႉ ၵေႃႉတီႈႁဝ်းပႅင်း ႁႂ်ႈလႆႈပဵၼ်ဢဵၼ်ႁႅင်း ဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ ပီႈၼွင်ႉတႆးႁဝ်းၶႃႈၼၼ်ႉ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈသေလႄႈ မၼေႃးၵၢမ်ႇမၢၵ်ႇႁူဝ်ၸႂ်ၼၼ်ႉ ႁႂ်ႈမူတ်းသႂ် တီႈမၼ်းမူတ်း တီႈမၼ်းသႂ် ယူႇဝၢၼ်ႈၼႂ်းမိူင်းလႂ်ၼႆၵေႃႈ ထွင်ႇပိူင်းပၼ် ၵႃႇယၵၢမ်ႇ ႁႂ်ႈမူတ်းႁႂ်ႈသႂ် ႁႂ်ႈၸႅတ်ႈႁႅတ်ႈၸၢင်ႈ တၢင်းလႅင်းပၢင်ႇ ထွင်ႇပိူင်းပၼ်ထႅင်ႈ ဝၸီႇၵၢမ်ႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ သူပ်းမေႃဢႃႈ ၼႃႈမေႃယုမ်ႉ မီးၵႂၢမ်းဢေႃၵႂၢမ်းၶႃႈ မီးၵႂၢမ်းပေႃႈၵႂၢမ်းမႄႈ ႁူႉၸၵ်းၵႂၢမ်းယဵၼ်ငႄႈ ၵႄႈၵၢင်လေႃးၵ တေလီတေၵျႃႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆး တေလႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး တီႈပဵၼ်ပီႈၸေးဢယေးယႂ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း တီႈ 27 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆးဢင်းၵိတ်ႉ ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 4 လွင်ႈ 14 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၵ်းမွၵ်ႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ဝၼ်းႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵၢမ်ႇ ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸၢင်ႈ ၵွပ်ႈပိူဝ်ႈဝၼ်းသိၼ်ဝၼ်းၽြႃး တေလႆႈၽိတ်ႈပၢင်းၵူဝ်းၵွႆႇ ၼပ်ႉယမ်ဢဝ် တၢင်းလႅင်းပၢင်ႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၽူႈမီးၵုင်ႇမီးမုၼ် ထွင်ႇပိူင်းပၼ် ၵၢမ်ႇၸတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ်ပၢၼ်ပဵၼ်ၵူၼ်း တေလႆႈၸေးၸုင်ႇတဵမ်ထူၼ်ႈ ၵဵဝ်ႇလူၺ်ႈလွင်ႈသိၼ် ၵဵဝ်ႇလူၺ်ႈလွင်ႈသမႃႇထိ ၵဵဝ်ႇလူၺ်ႈလွင်ႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇၼပႃႇရမီႇၵေႃႈ လူဝ်ႇမီးတၢင်းၵျၢမ်ႇမႃႇၶတ်းၸႂ်၊ သီႇလပႃႇရမီႇၵေႃႈ လူဝ်ႇမေႃႁပ်ႉၶၢမ်ႇတုင်းသုင်းသွင်ႇထၢပ်ႈထႅင်ႈဢဝ်၊ ၽႃႇဝၼႃႇပႃႇရမီႇၵေႃႈ လူဝ်ႇၶတ်းၸႂ်ၵျိူဝ်းၸႃး တႃႇတီႈတေလႆႈၶဝ်ႈ တႃႇတီႈတေလႆႈၵျၢင်ႉ တႃႇတီႈတေလႆႈၵမ် တႃႇတီႈတေလႆႈၼပ်ႉယမ်။ မိူၼ်ၼင်ႇၵူၼ်းဢမျႃးတင်းၼမ် ၸိူဝ်းၸႃႉပိူၼ်ႈဢွင်ႇမႅင်ႇ ၶိုၼ်ႈယႂ်ႇတူဝ်းတွၼ်း ပူၼ်ႉ 10 ၵူၼ်းပၢၼ် 10 ပၢၼ် ပဵၼ်တီႈသဵၼ်ႈတၢင်းပႆ တီႈတႅၵ်ႇတီႈထူၺ်ႈ ပၼ်လုၵ်ႈလၢၼ်ပီႈၼွင်ႉတႆးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပုတ်ႉထသႃႇသၼႃႇ လႆႈႁိူဝ်ႈႁိူင်းပိူင်းသႂ်မႃးယဝ်ႉ မႃးယဵပ်ႇယၢင်ႈၶဝ်ႈမႃး ၼႂ်းၵႄႈၵၢင် ပွတ်းတၢင်းၶွင် 5000 ပီမိူင်းၶွင်သႃႇသၼႃႇ မိူဝ်ႈလဵဝ်ၵေႃႈ ယဵပ်ႇယၢင်ႈၶဝ်ႈမႃးပဵၼ် ပီသႃႇသၼႃႇ 2568 ဝႃႇယဝ်ႉ။ ပေႃးၸိူင်ႉၼင်ႇၼၼ် ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ၊ ၽူႈလႂ်ၶႆႈၵေႃႉၼၼ်ႉၵေႃႈ တေလႆႈၸဵဝ်းၺႃး၊ ၽူႈလႂ်မႃးမီးတၢင်းၵျိူဝ်းၸႃး ၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ။ ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ႁဝ်းတေလႆႈႁူပ်ႉ တေလႆႈထူပ်း တေလႆႈထိုၵ်ႇ တေလႆႈၵျိူၵ်ႈ ၼင်ႇသၼ်ႇတႃႉၵၢင်ၸႂ် ၶႂ်ႈယူႇလီ ၶႂ်ႈမၢၵ်ႈမီး ၶႂ်ႈလီပဵၼ် ၶႂ်ႈၵတ်းယဵၼ် ၶႂ်ႈတူဝ်းတွၼ်း ပုၼ်ႈၽွၼ်းတၢင်းၵျၢင်ႉလီၵမ်လီ ပဵၼ်တၢင်းၸိုဝ်ႈၸႂ်ႈ တေႃႇတၢင်းပဵၼ်ၵူၼ်း။ ဢၼုမေႃးတၼႃႇ သႃႇထုၸွမ်း။ မိူဝ်ႈၼႆႉဝၼ်းၽိတ်ႈ မိူဝ်ႈၽုၵ်ႈပဵၼ်လိူၼ် 4 လပ်း ဝၼ်းသိၼ်ဝၼ်းၽြႃး။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 4 ပဵၼ်လိူၼ်ၵူပ်ႉ ပေႃးလပ်း လပ်းၵိၵ်ႉၼေႃႈ လပ်း 15 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ ယဝ်ႉၵေႃႈ လိူၼ် 4 ပွင်ႇဝႃႈ ပေႃးလိူၼ် 4 မႂ်ႇ 4 လွင်ႈၵေႃႈယဝ်ႉ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၺႃးဝၼ်းဢင်းၵႃး။ ၶႃႈႁဝ်းပဵၼ်ၵူၼ်းဝၼ်းဢင်းၵႃး တီႈတႆးတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ မိူဝ်ႈၽုၵ်ႈ ၸွင်ႇလႆႈလီ ဢလူဝ်း ဢမ်ႇလီၵၢတ်ႇလီၵျႃႉ ပုၵ်ႈၸေႃႇၵူဝ်းၵွႆႇတႆး လႆႈလီၼႃႇၶႃႈၼေႃႈ။ လိူၼ် 4 လပ်းတႆႈပႅတ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 30 လိူၼ် 5 မႂ်ႇ 2 ၶမ်ႈ လိူၼ် 5 မႂ်ႇ ၶိုၼ်ႈ 2 ၶမ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 30 ဝၼ်းႁူဝ်ၶဝ်ႈ ဝၼ်းၼၼ်ႉ ပုၵ်ႈၸေႃႇတႆးဢဝ်ၶိုၼ်း ဝၼ်းၼၼ်ႉ ပေႃႈၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ် ၼႂ်းတဵၼ်းၸုမ်ႇလဵဝ်ၵၼ် ၼင်ႇႁိုဝ်တေမီးတၢင်းထုၵ်ႇမေႃပေႃးၵႂၢမ်း ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မီးတၢင်းသိုဝ်ႈယူဝ်းတေႃႇၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ် မီးႁၢင်ႈႁူႉၸၵ်းၽႄပၼ်ၵၼ်ၵိၼ်ၵၼ်ၼုင်ႈ ႁူႉၸၵ်းၸွႆႈထႅမ်ၵမ်ႉထွၵ်ႈတေႃႇၵၼ် ၽူႈယႂ်ႇၵူၼ်းလူင် ၸိူဝ်းၸႃႉပိူၼ်ႈၼပ်ႉယမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢၵျူဝ်းၼမ်တွၼ်းၽွၼ်းလီ ႁဵတ်းႁႂ်ႈဢုပ်ႉပိူင်ႇလုၵ်ႈလၢင်းလုၵ်ႈလၢၼ် ပဵၼ်ၽူႈမီးမႃး သိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၼႃႈၵၢၼ်ၵႂႃႇၼႃႈ ပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇ လိူၼ်လပ်းၼၼ်ႉ ႁႂ်ႈတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ။ လိူၼ် 4 လပ်း သွၵ်ႉၵျႃႇ တီႈ 28 ဝၼ်းသုၵ်း မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး ၵျႃႇသပတေး ဝၼ်းၽတ်း ထီႉ 27 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ်သီႇလွင်ႈ 14 ၶမ်ႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီတႄႇၸႃႉ ႁဵတ်းသင်သင်ပွင်တႄႉ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ မိူဝ်ႈၼႆႉ ဢမ်ႇလီတႄႇၸႃႉၶၢမ်ႇသၢင်ႇၺၢပ်ႈၸၢင်း ဢမ်ႇလီဢဝ်သၢင်ႇလွင်းၶၢမ်ႇပဵၼ်သၢင်ႇ ဢမ်ႇလီဢဝ်သၢင်ႇၺၢပ်ႈပဵၼ်ၸၢင်း ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ဢၵျူဝ်းၼမ်ႉတွၼ်းမၼ်း တေဢမ်ႇပေႃႇမႃး ၼႂ်းၽူႈလႆႈၶၢမ်ႇ ၼႂ်းၽူႈလႆႈၺၢပ်ႈ မၼ်းပဵၼ်ၼင်ႇၼႆၶႃႈ။ မွင်ၸဝ်ႈမွင်ပႃး တိုၵ်ႉၶၢမ်ႇၵၢင်ၼႂ်ဝၢႆးဝၼ်း ၶႂ်ႈထၢၵ်ႈယဝ်ႉ ဢဵၼ်းဢၢၼ်းတီႈတေယူႇတေႃႇၸူဝ်ႈတေႃႇပၢၼ် ဢဵၼ်းဢၢၼ်းတေဢမ်ႇမီးလုၵ်ႈမီးလၢၼ် ဢဵၼ်းဢၢၼ်းတီႈတေသိုပ်ႇသၢၼ် ပဵၼ်ၼေႃႇလွင်းၽြႃးပဵၼ်ၸဝ်ႈ ၵႂႃႇဝၼ်းတႃႇမိူဝ်းၼႃႈ ၵျၢင်ႉမႃးၵမ်မႃး 5 ပီ 10 ပီ 20 ပီ မီးသင်မႃးယႃႉတဝ်ႈၵဝ်ႇ ၵိလေႇသႃႇတၼ်ႇႁႃႇ ပေႃႇမႃး ၵမ်းၶႂ်ႈလႆႈမေးဝႃႈ ၵမ်းၶႂ်ႈလႆႈၽူဝ်ဝႃႈ ၵမ်းၶႂ်ႈလႆႈလူတ်ႉလႃးၵႃးၶီႇဝႃႈ ၵွင်ႇမဝ်းယူႇၼႂ်း လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ႁဵတ်းၵႂႃႇႁဵတ်းမႃး ၶိုၼ်းလႆႈမႃးထၢၵ်ႈ မိူဝ်ႈယၢမ်းထဝ်ႈၼႃႇၼေႃႈ။ ပေႃးၸိူင်ႉၼင်ႇၼၼ် မူၺ်ႉလွင်ႈၸဝ်ႈသင်ႇၶႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၶၢမ်ႇသၢင်ႇၺၢပ်ႈၸၢင်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်မႃး မိူဝ်ႈၼႆႉ ဢမ်ႇလီတႄႇၸႃႉ သိုဝ်ႉမႃႉမႃလဵင်ႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈတႄႉ တႄႇၸႃႉႁဵတ်းႁႅင်း ႁူပ်ႉထူပ်းၺႃး ၼႂ်းဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင်ႇ ၶီႈတူၵ်းသႂ်ႇၼင်ပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈဢေႃႈ။ ပၢႆပေႃးႁူပ်ႉထူပ်းၺႃး ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတႄႇၸႃႉႁဵတ်းႁႅင်းၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶီႈတူၵ်းသႂ်ႇၼင်ပၢတ်ႈ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းၶႃႈတေၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင်ၵေႃႈယဝ်ႉ သူးတွင်းတိူင်ႇယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉၼႆႉ ၸႃႉၸိူဝ်းၼႆႉ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး တၢင်းၵဵဝ်ႇၸႃး တီႈႁဝ်းယွၼ်းတၢင်းၸွႆႈထႅမ် လွင်ႈၼႃႈၵၢၼ်ၼႄႇ လွင်ႈတၢင်းပဵၼ်ယူႇၼႄႇ လွင်ႈႁဵတ်းၵၢၼ်ႁဵတ်းငၢၼ်း လွင်ႈငိုၼ်းတၢင်းလႆႈတၢင်းပဵၼ်တေႃႇၵၼ်ၼႄႇ တေႃႇၽူႈယႂ်ႇၵူၼ်းလူင် တေႃႇသြႃႇသမႃး တေႃႇပေႃႈတေႃႇမႄႈ ပိူၼ်ႈမီးမၢၵ်ႈမီးတူဝ်တွၼ်းသေႁဝ်း ပိူၼ်ႈၵေႃႈတေမဵတ်ႉတႃႇဢီးလူတေႃႇႁဝ်း မိူၼ်ၼင်ႇဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ဝူဝ်းလႄႈသိူဝ် သိူဝ်လႄႈဝူဝ်း ပဵၼ်ယၢၼ်ႇသူႇၵၼ်မႃး လၢႆၸၢတ်ႈလၢႆပၢၼ်။ သိူဝ်ၺႃးဝူဝ်းမိူဝ်ႈလႂ်ၵေႃႈ လမ်းတိလမ်းၺွပ်း လမ်းႁႅမ်ငႅၼ်းၵိၼ်ယူႇတႃႇသေႇ ၵွပ်ႈဢီႈသင်လႃႇ ဢၢင်ႈၵႃႇထႃႇပုၵ်ႈၼႆႉ ၽႂ်လႂ်လႆႈၵူဝ်းၵႂႃႇယဝ်ႉ မိူၼ်ၼင်ႇၵႂႃႇၺႃးသႂ်ႇသိူဝ် သိူဝ်တီႈပိူၼ်ႈမီးတၢင်းမဵတ်ႉတႃႇ မႃးၵိၼ်ၼမ်ႉၼူမ်း မီးဢၵ်ႉသၢၵ်ႈသႂ်ႇၸႂ်ၵႂႃႇၼႃႈ တႃႇယူႇၵႂႃႇၵိၼ်ၵႂႃႇၼိူဝ်ၵမ်ႇၽႃႇ ၸိူဝ်းၸႃႉဢဵၼ်းဢၢၼ်းတီႈတေ ၵျၢမ်ႇမႃႇၶတ်းၸႂ်ပွင်ၵၢၼ်လီၵွင်းမူးၵုသူဝ်ႇ ႁႂ်ႈလႆႈႁဵတ်း ႁႂ်ႈလႆႈႁၢင်ႈ ႁႂ်ႈလႆႈသၢင်ႈ ႁႂ်ႈလႆႈပွင် ႁႂ်ႈလႆႈၸၢမ်ႇၸေႈၸိမ်ႇတၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် သိူဝ်လႆႈမဵတ်ႉတႃႇတေႃႇဝူဝ်း ၼူလႄႈမႅဝ်း မႅဝ်းလႄႈၼူ ပဵၼ်ယၢၼ်ႇသူႇၵၼ်မႃး လၢႆၸၢတ်ႈလၢႆပၢၼ်မိူင်းၵူၼ်းယဝ်ႉ။ ၵွပ်ႈဢီႈသင်လႃႇ မႅဝ်းထိုင်မဵတ်ႉတႃႇတေႃႇၼူ ၵွပ်ႈပိူဝ်ႈဝႃႈ ဢၢင်ႈၵႃႇထႃႇပုၵ်ႈၼႆႉ ၸေႇတၼႃႇသြႃႇသမႃး ၵူႈၵူၼ်းဝူၼ်ႉၵေႃႈ တင်ႈပူၵ်းတင်ႈၼပ်ႉယမ်ၵူဝ်းၵၢႆႇၵၼ်မႃး ႁူဝ်ပၢၵ်ႇပီ ႁူဝ်ႁဵင်ပီ ပဵၼ်ပုၼ်ႈၽွၼ်းလီ မိူၼ်ၼင်ႇမႅဝ်း တၢၼ်ႇလီငွႆး လမ်းတိၺွပ်းၵိၼ်ႁႅမ်ၵိၼ်တေႃႇၼူ ဢမ်ႇႁဵတ်းၶႃႈ မဵတ်ႉတႃႇႁႂ်ႈၵိၼ်ၼမ်ႉၼူမ်းသေလႄႈ မီးဢသၢၵ်ႈသႂ်ႇၸႂ်ၵႂႃႇၼႃႈ လူဝ်ႇသိုပ်ႇသၢႆၸိူဝ်ႉၽၼ်းတၢင်းပဵၼ်ၼူ ၵေႃႈႁႂ်ႈပိူၼ်ႈလႆႈ မူတူဝ်ပေႃႈတူဝ်မႄႈ ပိူၼ်ႈၵေႃႈႁႂ်ႈလႆႈယူႇၼႂ်းၵႄႈၵၢင်ၸွမ်းၵၼ်ၵႂႃႇ။ မႅဝ်းၵေႃႈမဵတ်ႉတႃႇတေႃႇပၼ် ၼူၽူႈမီးၵၢမ်ႇၸတႃႇဝႃႇသၼႃႇလီ လႆႈႁူပ်ႉထူပ်းမႅဝ်းတီႈလီ ဢမ်ႇႁႅမ်ၵိၼ်ဢမ်ႇငႅၼ်းၵိၼ် မိူၼ်ၼင်ႇပၢၼ်ပဵၼ်ၵူၼ်းႁဝ်းၶႃႈ။ ႁဝ်းတေၵႂႃႇတၢင်းလႂ်ပႆတၢင်းလႂ် ယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ် ၼႃႈၵၢၼ်လႂ် တေယူႇၵၢၼ်ယူႇၵျွင်းလႂ် ႁူပ်ႉထူပ်းၺႃးယူႇၼႂ်းၽႃႇသႃႇလႂ် ၵႄႈၵၢင်လႂ် ၼႃႈၵၢၼ်လႂ်သေတႃႉၼႆၵေႃႈ တၢင်းၶေႃႈယွၼ်းသူးတွင်းတိူင်ႇႁဝ်း မၼ်းဢမ်ႇၽိတ်းပိူင်ႈႁိုင်ၵိူင်ႉမၢႆမီႈဝၢၼ်ႈမိူင်း မၼ်းဢမ်ႇႁိုင်ၵိူင်ႉၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃး ႁဝ်းၶႃႈယူႇၼႂ်းလူၵ်ႈလေႃးၵီႇယႃႉ ႁဝ်းၶႃႈယူႇၼႂ်းလူၵ်ႈလေႃးၵုတ်ႉတရႃႉ တေပဵၼ်ၽွၼ်းလီၽွၼ်းၵျႃႉ ၵွပ်ႈပိူဝ်ႈႁဝ်းမီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁဝ်းၶႃႈယူႇၼႂ်းၸၢတ်ႈပၢၼ်ဝတ်ႉတသင်ႇသရႃႇ တႃႇပၼ်ၵႂႃႇပၼ်မႃး တႃႇတီႈတေမီးၵိူတ်ႇ တႃႇတီႈတေလႆႈမီးၵႄႇ တႃႇတီႈတေလႆႈမီးၸဵပ်း တႃႇတီႈတေလႆႈမီးတၢႆ တႃႇတီႈတေႁဝ်းပၼ်ႇၵႂႃႇပၼ်ႇမႃး ပၼ်ႇၶိုၼ်ႈၵႂႃႇတၢင်းတီႈတေလီသေဢွၼ်တွၼ်းသေၵဝ်ႇ ဢမ်ႇမီးပိင်ႇၺႃႇၺၢၼ်ႇ ၼင်ႇႁိုဝ်တေမီးပိင်ႇၺႃႇၺၢၼ်ႇ မီးပိင်ႇၺႃႇၺၢၼ်ႇ မီးပၢႆးႁူႉပၢႆးမေႃ တၢင်းလႅတ်းသႅဝ်း တၢင်းလၵ်းလႅမ် တေလႆႈဢဝ်ပိင်ႇၺႃႇၺၢၼ်ႇ တၢင်းလၵ်းလႅမ် တၢင်းလႅတ်းသႅဝ်းႁဝ်း မႃးၸႂ်ႉၼႂ်းတၢင်းတီႈဢမ်ႇလႆႈႁဵတ်းၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း ဢမ်ႇလႆႈပေႉၵိၼ်ပီႈၵိၼ်ၼွင်ႉ ဢမ်ႇလႆႈသမ်ႉ ဢမ်ႇလႆႈၵျႂႃႇ ဢမ်ႇလႆႈမႃးၽိတ်းပိူင်ႈ ၼႂ်းၶေႃႈပိၺ်ႇၸသီႇလႁႃႈပႃး။ ၸေႇတၼႃႇပဵၼ်ၼင်ႇၼႆၶႃႈ တေလႆႈသေႃႉသူၼ်းမွၵ်ႇလၢတ်ႈပၼ်ပီႈၼွင်ႉတႆး ႁႂ်ႈလႆႈပႆသဵၼ်ႈတၢင်း တႃႇပီႈၼွင်ႉတႆးႁဝ်း တေႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းၶႆႈႁုပ်ႈသိမ်းဢဝ်ၶိုၼ်း ပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇဢၢင်ႇၵႃႇထႃႇ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း တေမီးတၢင်းမဵတ်ႉတႃႇ ယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵျိူၵ်ႈတၢင်းလႂ် ႁဵတ်းတၢင်းၼၼ်ႉ ၵျၢမ်ႇတၢင်းၼၼ်ႉ ပႆတၢင်းၼၼ်ႉ ၸိူဝ်းၸႃႉၵျိူၵ်ႈတိုၵ်းၵျိူၵ်ႈယိုဝ်း ၵျိူၵ်ႈႁႅမ်ၵျိူၵ်ႈငႅၼ်း ၵေႃႈၵႂႃႇတူၺ်းတၢင်းတီႈပိူၼ်ႈတိုၵ်းပိူၼ်ႈယိုဝ်း ပိူၼ်ႈႁႅမ်ပိူၼ်ႈငႅၼ်းၵၼ်ပုၼ်ႉ။ ယႃႇပေလႅၼ်ႈၶဝ်ႈမႃးႁႃၼႂ်းဝၢၼ်ႈၵူၼ်းဝၢၼ်ႈၵူၼ်းမိူင်း။ ၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈလူဝ်ႇ တႃႇတီႈတေမီးၽူဝ်မီးမေး မီးလုၵ်ႈမီးလၢင်း တႃႇတီႈတေႁဵတ်းႁႃလဵင်ႉတွင်ႉ တႃႇတီႈတေသိုပ်ႇသၢႆၸႂ်ၸိူဝ်ႉၶိူဝ်း သိုပ်ႇသၢႆၸႂ်ၸိူဝ်ႉၶိူဝ်း သိုပ်ႇၸိူဝ်ႉၶိူဝ်းပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉဝႃႈ တူဝ်ၸဝ်ႈၵဝ်ႇၶႅၼ်ႇလူင်ႉလႅၼ်ႇ လွင်ႈတိုၵ်းလွင်ႈယိုဝ်းၼႆၵေႃႈ ဢမ်ႇလူဝ်ႇတိုၵ်းၼႂ်းဝၢၼ်ႈၼႂ်းၼႃး ပီႈၼွင်ႉႁဝ်းၶႃႈ ၵႂႃႇတိုၵ်းၸွမ်းတီႈၶႂ်ႈတိုၵ်းၵၼ်ၼေႃႈ တပ်ႉလႄႈတပ်ႉၼင်ႇၵၼ်ၼေႃႈ။ မၼ်းပဵၼ်ၼင်ႇၼႆလူး တၢင်ႇဝၢၼ်ႈတၢင်ႇမိူင်း ဢဝ်တင်းလေႃးၽ တေႃးသ မေႃးႁ သႂ်ႇၵၼ် ဢမ်ႇမီးတၢင်းတဵတ်ႇယဵၼ်လႆႈ။ ပၢၵ်ႇပီႁဵင်ပီၵေႃႈယဝ်ႉ ပုတ်ႉထၵေႃးတမၽြႃး လႆႈထူပ်းၺႃးမႃးဢွၼ်တၢင်းႁဝ်း ၸဝ်ႈႁဝ်းထိုင်ပၢႆႈၶဝ်ႈၵႂႃႇၼႂ်းထိူၼ်ႇၼႂ်းၶိူဝ်း ၶုၵ်းၶူၼ်ႉဝူၼ်ႉဝႃႈ ၵွပ်ႈဢီႈသင်ၵူၼ်းႁဝ်းထိုင်မီး လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ၼၼ်ႉယဝ်ႉ မၼ်းပဵၼ်ပုၼ်ႈၽွၼ်းလီလႄႈ ပုတ်ႉထၵေႃးတမၽြႃး ထိုင်လႆႈၶုၵ်းၶူၼ်ႉဝူၼ်ႉဢွၵ်ႇမႃး ပဵၼ်ပုတ်ႉထသႃႇသၼႃႇ မီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး မီးၽြႃး မီးတြႃး မီးသင်ႇၶႃႇ ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ။ ၸဝ်ႈသင်ႇၶႃႇရႁၢၼ်း ယူႇၼိူဝ်ၵၢၼ်ၼိူဝ်ၵျွင်း ၼႃႈတီႈၶွင်ၸဝ်ႈသင်ႇၶႃႇ လဵပ်ႈႁဵၼ်းႁူႉ ၼင်ႇႁိုဝ်လေႃးၵုတ်ႉတရပိင်ႇၺႃႇ တေၶႅၼ်ႇလူင်ႉလႅၼ်ႇ ၶတ်းၸႂ်ၵျူဝ်းၸႃး ၶုၵ်းၶူၼ်ႉဝူၼ်ႉ လွင်ႈလိၵ်ႈလွင်ႈတြႃး ၵျူဝ်းၸႃးတႃႇတီႈတေမႃး ဢေႃးဝႃႇတပၼ်တၵႃႇ ထဝ်ႈဝၢၼ်ႈထဝ်ႈၼႃးလႄႈ ၸိူဝ်းၸႃႉႁဝ်းၶႃႈပဵၼ်ထဝ်ႈဝၢၼ်ႈထဝ်ႈၼႃး ဢမဵဝ်းယူႇၼႂ်းဝၢၼ်ႈၼႂ်းၼႃး ၼႃႈတီႈႁဝ်းတၢင်ႇတီႈလႆႈႁဵတ်းဢီႈသင်လႃႇလဵင်ႉတွင်ႉ တီႈဢမ်ႇၽိတ်းမၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃးပီႈၼွင်ႉတႆး ၽီပၼ်ၵိၼ် ၵူႈၵေႃႉၵေႃႉ မၢင်ၵေႃႉပဵၼ်မေႃၵႂၢမ်း မၢင်ၵေႃႉပဵၼ်ၽူႈတႅမ်ႈၵႂၢမ်း မၢင်ၵေႃႉပဵၼ်ၵူၼ်းႁႆႈႁဵတ်းႁႆႈႁဵတ်းသူၼ် မၢင်ၵေႃႉပဵၼ်ၵူၼ်းၵႃႉၼၢႆးၶၢႆ ၵႃႈဢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၶတ်းၸႂ်ၵျူဝ်းၸႃး ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယၢဝ်းဢိတ်းၼိုင်ႈၼေႃႈ မိူဝ်ႈၼႆႉ ဢမ်ႇလီၶၢမ်ႇသၢင်ႇယၢပ်ႇၸၢင်ႇၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၽီၵိၼ်မႃးပႃး မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇ ၼင်ႇတီႈလႆႈလၢတ်ႈမိူဝ်ႈၵႆႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင်ၵေႃႈ ပိူၼ်ႈတေမဵတ်ႉတႃႇဢီးလူ ၼႂ်းဝၼ်းမိူဝ်ႈၼႆႉ ပၢႆဢမ်ႇပေႃး ယုၵ်ႉၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇပွင်ၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉၼႃႇၶႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး လွင်ႈၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ်ႇ ၶႅမ်ႉၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃးတႃႇသေႇၶႃႈ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈထႅင်ႈ 16 လႅမ်ႈ ပဵၼ်ဝၼ်းဢႃႇၼႃႇယႂ်ႇၶႃႈ။ ဢႃႇၼႃႇၵၢၼ်ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ၼင်ႇႁိုဝ်တေဢမ်ႇပႃးဢဝ်တူဝ်ႁဝ်းၼႆႉ ၵႂႃႇတူၵ်းယၢပ်ႇတူၵ်းၵိၼ်း ၵႂႃႇသုၵ်ႉယုင်ႈၵႂၢင်ႈမဝ်း ယူႇၼႂ်းလေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ။ ႁဝ်းတေဢုပ်ႉပိူင်ႇတူဝ်ႁဝ်းလႆႈလီၼႃႈ ႁိူၼ်းႁဝ်းလႆႈလီၼႃႈ ၵၢၼ်ႁဝ်းလႆႈလီၼႃႈ ဝၢၼ်ႈၼႃႈမိူင်း ၸိူဝ်ႉၶိူဝ်းႁဝ်းလႆႈလီ သူးတွင်းထိုင်မိူဝ်ႈၼႆႉၶႃႈ။ မိူဝ်ႈၼႆႉဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ မိူဝ်ႈၼႆႉၵေႃႈလႆႈလီၼႃႇၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ပၢႆဢမ်ႇပေႃး ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸိူဝ်းၸႃႉတေယွၼ်းသူးတွင်းထိုင် လွင်ႈၼႃႈၵၢၼ်ဝႃႈ လွင်ႈတေယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် လွင်ႈဝႂ်ၵႅမ်တူဝ်ႁဝ်းဝႃႈ ၸႃႉၸိူဝ်းၼႆႉ လွင်ႈတီႈတေဢွၵ်ႇတႃးပႆတၢင်းၵႆဝႃႈ လုၵ်ႈလၢင်းလုၵ်ႈလၢၼ်ဝႃႈ တူဝ်ႁဝ်းဝႃႈ မီးလွင်ႈၶေႉလွင်ႈၶဵင်ႇဝႃႈ ႁဵတ်းတၢင်းမၢၵ်ႈမီး ပၢႆးမၢၵ်ႈမီး ၸီးပွႆးယေးဝႃႈ လုၵ်ႈလၢင်းလုၵ်ႈလၢၼ် တေၵႂႃႇတွပ်ႇၵႂႃႇသွပ်ႇ ပဵၼ်ဢၵျူဝ်းယႃႉ တေပဵၼ်ပလိၵ်ႈယေးဝႃႈ တေပဵၼ်သိုၵ်းဝႃႈ ၸႃႉၸိူဝ်းၼႆႉၼေႃႈ။ တၢင်းမိူင်းထႆး ၸိူဝ်းၸႃႉလုၵ်ႈလၢၼ် ပိူၼ်ႈႁၵ်ႉလုၵ်ႈလၢၼ်ပိူၼ်ႈ ပိူၼ်ႈၵေႃႈတႆႈပၼ်ၶႃႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တေၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ ပေႃးပဵၼ်တီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး၊ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးပုၵ်ႈၸေႃႇၵူဝ်းၵႂႆႇ ၶွင်တႄႉတႄႉလႆႈ ၼႂ်းဝဵင်းလမ်းပုၼ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ၸွမ်တွင်း တၢင်းလွႆတဝ်ႉ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလၢၼ်ႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼႆႉၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႈၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်း ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈၶႃႈ။ မီးမၢႆၽူင်းထွႆသၢႆ မၢႆၽူင်းၶိၼ်းၵၼ် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ မိူဝ်းထိုင်ယဝ်ႉၶႃႈ။ ပေႃးသဵင်ႈယဝ်ႉၵေႃႈသဵင်ႈ တႃႇတီႈတေဝႆႉလူတူၺ်းၽတ်းႁေႃး ဝၼ်းလီဝၼ်းမျၢတ်ႈ ဝၼ်းပႅတ်ႈဝၼ်းမၢၼ် ဝၼ်းတီႈတေလူင်းၼႃႈၵၢၼ်မႂ်ႇ ဝၼ်းတီႈမီးတၢင်းဢယေးယႂ်ႇ ဢမ်ႇဝႃႈလွင်ႈၽုၵ်ႇလွင်ႈသွမ်ႈ လွင်ႈၶီႇ လွင်ႈသိုဝ်ႉလူတ်ႉလႃးၵႃးၶီႇ လွင်ႈတီႈတေၵူဝ်းၵႂႆႇ ၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈယဝ်ႉ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ။ တၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ မႃးတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်းမႄႈတႅင် ပီမႃးၶႃႈ မီးပီႁင်လၢႆလၢႆ ပေႃးၸေးလေး ပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇႁိမ်းၸမ်တၢင်းၵၢတ်ႇမႄႈမႃးလႆး တၢင်းၽၢႆႇတူၵ်းၵၢတ်ႇမႄႈမႃးလႆး ႁိမ်းၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ၸဝ်ႈမိူင်းမႄႈမႃးလႆးၼၼ်ႉၶႃႈ။ သႅင်ႇထွပ်ႉပႃႇပိူဝ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီမႃးၶၢမ်ႈၼႂ်းပီၵေႃးၸႃႇ 1386 ၶူႈ ပီၼၵႃးငူးယႂ်ႇ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇဝၼ်းသုၵ်း ၼုမ်ႇႁႆႈၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈတိုၵ်ႉလႆႈ 24 25 ႁဝ်းၶႃႈပွင်ႇၸႅင်ႈလႅင်းၼႂ်း ၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ႁဵတ်းတေႃႇၵေႃႈမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၵေႃႈပဵၼ်ဢၼ်တုၵ်ႉၶတူဝ်တုၵ်ႉၶၸႂ်ယူႇတႃႇသေႇ တေတၢင်ႇပုၵ်ႈတၢင်ႇလွင်ႈလႂ်ၵေႃႈ ပေႃးဢမ်ႇမၢၵ်ႈမီးလီပဵၼ် ဢမ်ႇၵတ်းယဵၼ်တူဝ်တွၼ်း ပုၼ်ႈၽွၼ်းတၢင်းတီႈလီ ႁဵတ်းၵၢၼ်ၸွမ်းပိူၼ်ႈမႃး လႆႈပဵၼ် 5 ပီ ငိုၼ်းလိူၼ်ၵေႃႈဢမ်ႇၶိုၼ်ႈႁေပွၵ်ႈ တုၵ်ႉတႃႇမွင်ၵေႃႉ တိုၵ်ႉလႆႈမႃး 2 ပီ 3 ပီ ပိူၼ်ႈတေႃႇၶိုၼ်ႈငိုၼ်းလိူၼ်ပၼ်ယဝ်ႉ ၸႃႉၸိူဝ်းၼႆႉ ၵၢမ်ႇၸတႃႇဝႃႇသၼႃႇႁဝ်း မၼ်းဢမ်ႇႁိုဝ်ႁိုင်ပိူင်သႂ်ၼႆလႄႈ ယူႇတီႈလႂ် ၵႄႈၵၢင်လႂ် ၼႃႈၵၢၼ်လႂ်ၵေႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇ ပိူၼ်ႈမုင်ႈႁၼ် တၢင်းဢယေးယႂ်ႇပၢၼ်ပဵၼ်ၵူၼ်း ပေႃးၸိူင်ႉၼင်ႇၼၼ် လိူၼ်လပ်းမႃး ပိူၼ်ႈလႄႇၵၼ်တႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ ၼင်ႇႁိုဝ်တၢင်းတီႈဢမ်ႇလီ တီႈမႃးသၢၼ်ၶတ်း တီႈမႃးႁႄႉၵင်ႈ ဢမ်ႇႁႂ်ႈပေႃႈလဵင်ႉမႄႈလဵင်ႉဝႃႈ ၽူႈယႂ်ႇၵူၼ်းလူင်ဝႃႈ မၢၵ်ႇတႃပိူၼ်ႈဢမ်ႇၶျွင်းႁၼ် တၢင်းပဵၼ်ယူႇၶွင်ႁဝ်း ႁဝ်းၵႆႉတၢၼ်ႇလႂ် ၶတ်းၸႂ်တၢၼ်ႇလႂ် ၵျၢမ်ႇမႃႇတၢၼ်ႇလႂ် သိုဝ်ႈယူဝ်းတၢၼ်ႇလႂ် ပိူၼ်ႈၵေႃႈဢမ်ႇဢဝ်ၶဝ်ႈမႃးၼႂ်းဝႆႉၼႂ်းမၢၵ်ႇႁူဝ်ၸႂ်ပိူၼ်ႈ ပိူၼ်ႈဢမ်ႇႁၼ်တၢင်းဢယေးယႂ်ႇၶွင်ႁဝ်း ပေႃးၸိူင်ႉၼင်ႇၼၼ် လိူၼ်လပ်း ပိူၼ်ႈထိုင်လႄႇၵၼ်တႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၶႃႈ။ ပၢႆဢမ်ႇပေႃးၸိူဝ်းၸႃႉ တေလႅၵ်ႈလၢႆႈပဵၼ်ပီမႃႉၶၢမ်ႈ ၼႂ်းပီၵေႃးၸႃႇ 1387 ၶူႈ ပီငူးဢွၼ်ႇၵေႃႈ ၵေႃႉၵိူတ်ႇပီမူၶႃႈ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ ဢင်ႇၵႃႇလႄႈၸၼေႇ လွင်ႈၽေး ၶိူင်ႈၸၢၵ်ႈသတိပႃး မိူဝ်ႈၽုၵ်ႈၼႆႉ သွၵ်ႉၵျႃႇ ဝၼ်းသုၵ်း ထီႉ 28 လိူၼ် 4 လွင်ႈ 15 ၶမ်ႈ လိူၼ် 4 လပ်း ႁႂ်ႈလႆႈၵူဝ်းၵႆႇတႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်သေလႄႈ ဢၢပ်ႇၼမ်ႉမွၵ်ႇၶွၼ်မၢၵ်ႇႁၢၼ် လွႆပႅတ်ႈၵၼ်ၶႃႈ။ ဝိၼ်ဝၢႆႇၼႃႈၵႂႃႇတၢင်းတူၵ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈၶႃႈ။ ၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ဢေႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵွႆႇလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မႃးပူႇၸေႃႇၵူဝ်းၵွႆႇ တီႈသႅင်ၵိၼ်ၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ် သၢမ်ပူး မိူဝ်းတီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင် မိူဝ်းတီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း သႅင်ဢဵင်းၽိမ် ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈၼေႃႈ။ ၶၢဝ်ႇမႂ်ႇမိူင်းတႆးၶႃႈ ၼမ်ႉၵႂၢမ်းၶွင်ၼၢင်းမုၼ်မိူင်း ပီႈၼွင်ႉႁဝ်းၶႃႈၼေႃႈ။ ယဵပ်ႇယၢင်ႈၶဝ်ႈမႃးၼႂ်းၶၢဝ်းႁႅင်း ၶၢဝ်းမႂ်ႇၼင်ႇၼႆၵေႃႈ လွင်ႈၼမ်ႉလႄႈလွင်ႈၾႆး ပီႈၼွင်ႉႁဝ်းၶႃႈ ၽူႈယႂ်ႇၵူၼ်းလူင် လူလွမ်လုမ်းလႃး ပဵၼ်ႁူပဵၼ်တႃ ႁႂ်ႈလုၵ်ႈလၢင်းလုၵ်ႈလၢၼ်ႁဝ်း လႆႈလွတ်ႈပူၼ်ႉၽေးၶဵၼ်ဢၼ်ႇတရႄႇၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈလၢင်းလုၵ်ႈလၢၼ် တိုၵ်ႉလဵၵ်ႉတိုၵ်ႉလႅင် ဢမ်ႇပႆႇပွင်ႇၵႂၢမ်းၵူၼ်းၼႆၵေႃႈ ယႃႇပေၽႂ်ၽၢတ်ႇတႃ ယႃႇပေႁႂ်ႈယူႇယၢၼ်ၵႆတႃၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လုၵ်ႈလၢင်းလုၵ်ႈလၢၼ်ၵႂႃႇႁဵတ်းၵၢၼ်ၸွမ်းၵေႃႈ ႁႂ်ႈမီးတၢင်းၽင်ႉသတိ လွင်ႈၽေးၶဵၼ်ဢၼ်ႇတရႄႇပႃး ပီႈၼွင်ႉႁဝ်းၶႃႈၼေႃႈ။ ၵူဝ်မၢၵ်ႇဢုတ်ႇတူၵ်းၶိတ်းတူၵ်းသႂ်ႇႁူဝ်ဝႃႈ ဢၼ်ၼၼ်ႉတဵင်သႂ်ႇလုၵ်ႈဢွၼ်ႇဝႃႈ လုၵ်ႈဢွၼ်ႇတေလႆႈတႅပ်းတိၼ်တႅပ်းမိုဝ်းဝႃႈ ဢမ်ႇပဵၼ်ပုၼ်ႈၽွၼ်းလီ တေႃႇလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးၼေႃႈ။ လိူဝ်သေႁဝ်းၶႃႈ လႆႈပၢႆႈၽေးၶဵၼ်ဢၼ်ႇတရႄႇ ၽၢတ်ႇဝၢၼ်ႈယၢၼ်မိူင်းမႃးသေတႃႉၼႆၵေႃႈ လူဝ်ႇမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လူလွမ်လုမ်းလႃး ယႃႇပေႁႂ်ႈလႆႈ သေႇၼေႇယႃႇ တဝ်ႇၵဝ်ႇတေႃႇၵၼ်ၶႃႈ။ ပၼ်ႁႅင်းၸႂ်ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ၶႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ဢေႃႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼႃႇ။ ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလဵၵ်းသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸဝ်ႈႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ တႃႇတီႈတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင် ၺႃးဝၼ်းၵျႃႇသပတေး ဝၼ်းၽတ်းၶႃႈ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ်သုင်းသွင်ၸႂ်ႉ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၵူၺ်းၼႃႇဝႃႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇႁဝ်းၶႃႈၼၼ်ႉ တေတူဝ်ႈတွၼ်းၵႂႃႇၼႃႈ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ၵႂႃႇ လႄႇၵၼ်သုင်းသွင်ၸႂ်ႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ထူင် တေႁွမ်ပွင်ၼမ်လိူင်ႇလႆႈ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီလႅင် သီပိူင် မၢၵ်ႇၸွၵ်း သီၶမ်း ပေႃးႁႂ်ႈမီးမႅတ်ႉတႃႇတြႃး ယူႇလူၺ်ႈၵၼ်လႆႈ ဢမ်ႇသိူင်ႇသိမ်းၵိၼ်တေႃႇၵၼ် ႁူႉၸၵ်းၽႄပၼ်ၵၼ် ၵိၼ်ၵၼ်ၼုင်ႈ မႅတ်ႉတႃႇဢီးလူတေႃႇၵၼ် လႄႇၵၼ်သုင်းသွင်ၸႂ်ႉ သီၶၢဝ် သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ ပၢႆပေႃးၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ ပဵၼ်တၢင်းၵျၢင်ႉလီၵမ်လီ ပဵၼ်ၽွၼ်းလီ တေႃႇလုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇလၢတ်ႈပၼ် ၽိုၼ်ၽၢဝ်ႇပျႃးၼႄပၼ် ႁႂ်ႈပီႈၼွင်ႉတႆး လႆႈမီးတၢင်းသဵၼ်ႈတၢင်းပႆ တီႈပဵၼ်ႁိူဝ်ႈႁိူင်းပိူင်းသႂ်သေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈလႅၵ်ႈလၢႆႈပိၼ်ႇလၢႆႈ ယုၵ်ႉယွင်ႈတၢင်းပဵၼ်ယူႇပၢၼ်ပဵၼ်ၵူၼ်း ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႇလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉဢေႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်းၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေဢွၵ်ႇႁိူၼ်းၵႂႃႇ ၵႂႃႇႁဵတ်းၵၢၼ် ပေႃးၸေးလေး ၵႂႃႇၵႃႉၵႂႃႇၶၢႆ ၵႂႃႇၵႃႉၶၢႆတီႈၵၢတ်ႇဢေႃႈ။ တေဢွၵ်ႇႁိူၼ်းၵႂႃႇ ၺႃးဝၼ်းသွၵ်ႉၵျႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၼမ်ႉတၢၼ်ႇ ၼမ်ႉသၵျႃးၼႄႇ သီၶၢဝ်ၼႄႇ သီလႅင်ၼႄႇ သီၶမ်းၼႄႇ သီၶွင်ႇၼႄႇ သွမ်ႇထဝ်ႈသွမ်ႇၼုမ်ႇၼႄႇ သီၶဵဝ်သီလိူင်ၼႄႇ ၼႂ်းဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈၼေႃႈ။ လႄႇၵၼ်ႁၢင်ႈၶိူင်ႈၼုင်ႈၶူဝ်းလဵင်းၼင်ႇၼႆသေလႄႈ ႁဵတ်းႁၢင်ႈႁဵတ်းၽၢင် တႃမုၼ်တႃၽွင် သႂ်ႇၼမ်ႉႁွမ် ဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ်ႈ ယုမ်ႉယုမ်ႉယၢႆႉယၢႆႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပေႃးၺႃးဝၼ်းသွၵ်ႉၵျႃႇ ဝၼ်းသုၵ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပဵၼ်ပုၼ်ႈၽွၼ်းလီ တေႃႇတၢင်းပဵၼ်ယူႇႁဝ်း ဝတ်ႉတသင်ႇသရႃႇ ၵမ်ႇၽႃႇ လေႃးၵ လေႃးၵီႇယ တေၶႅၼ်း လေႃးၵုတ်ႉတရ တေလူင်ႉလႅၼ်ႇၵႂႃႇၼႃႈ ၶိူဝ်းတႆးႁဝ်း လႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မႄႈလိမ်းမႄႈတႅင်ၶႃႈ မိူဝ်ႈၽုၵ်ႈၼႆႉ တေတႆႈပႅတ်ႈဢေႃႈ။ ၸုမ်ႇၽႂ်ၸုမ်ႇမၼ်းၶႃႈ မႄႈလိမ်းမႄႈတႅင် ပုၵ်ႉၸေႃႇၵူဝ်းၵႂၢႆး ႁိမ်းၵၢတ်ႇမႄႈမႃးလႆး ၸိုဝ်ႈဝႃႈ သႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ဝဵင်းၵဵင်းမႂ်ႇ ၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈ ၸွင်ႇၽုၺ်ႇ ၽုၺ်ႇၶႃႈ။ ပိူဝ်ႈတေၵႂႃႇၵၢၼ်ၵႂႃႇၵျွင်း တေၵႂႃႇၽိတ်ႈပၢင်း ပုၵ်ႉၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ် မႃးတႆႈပႅတ်ႈ တႆႈဢဝ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 ၼေႃႈ။ ၵျွင်းဝတ်ႉၽြႃးသိင်ၼႆႉ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင်ႁၢင်ႇလူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 28 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်သီႇလွင်ႈ 15 ၶမ်ႈ ပဵၼ်လိူၼ်သီႇလပ်း တေလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၵဵဝ်ႇဢၼ်ၵဵဝ်ႇ ပိူဝ်ႈပႅတ်ႈၵၼ်ၵေႃႉၸုမ်ႇၸုမ်ႇ။ လိူၼ်လပ်းၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းလႅၵ်ႈၵေႃႇတင်ႈပုၵ်းတင်ႈ ၵူၺ်းၼႃႇ ပိူၼ်ႈတေလႄႇၵၼ် ၵႅတ်းၶူၼ်ႁူဝ်ပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းပႅတ်ႈ တႆႈတဵၼ်းတႆႈဢၢင်ႇ တႆႈဢၢင်ႇတႆႈတဵၼ်း ဢၼ်လႂ်တီႈႁဝ်းမီးတၢင်းၼႃႇလူဝ်ႇ ဢၼ်လႂ်တီႈပဵၼ်ဢၵုသူဝ်ႇဢပျၢတ်ႈ တီႈမႃးသၢၼ်ၶတ်းတၢင်းလီတၢင်းမျၢတ်ႈပၢၼ်ပဵၼ်ၵူၼ်း ၵၢမ်ႇၸတႃႇဝႃႇသၼႃႇႁဝ်း ဢမ်ႇလႆႈသိူဝ်းလူၼ်ႉမူၼ်ႈပျေႃႇ ႁဝ်းဢမ်ႇလႆႈၵျေႃႇ ဢမ်ႇလႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇ ပိူၼ်ႈတိူင်ႇသူးတွင်း ႁႂ်ႈမၼ်းႁူင်ႁၢႆ လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉမၢၵ်ႇၶွၼ်မၢၵ်ႇႁၢၼ် တေဢၢပ်ႇပႅတ်ႈၵၼ်ၼႂ်းလိူၼ်လပ်း။ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်း ၶမ်းၸေႈၽိူၵ်ႇ ဝႆႉၽၢႆႇၶႂႃမိုဝ်း ၸုမ်ႇၽႂ်ၸုမ်ႇမၼ်းၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ၽီပိုင်ႈၽီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ တီႈႁဝ်းၶႃႈၵႂႃႇပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်ၶႃႈ။ ပီႈၼွင်ႉမိူင်းတႆးၵေႃႈ တႆႈပႅတ်ႈၵၼ်မိူဝ်ႈၽုၵ်ႈၼေႃႈ။ တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇလႆႈတီႈလၢင်းၶိူဝ်း တီႈသႅင်ၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ်မိူင်းတႆး မိူင်းၶႄႇ ပုၵ်ႉၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းတၢင်ႉယၢၼ်းၶႃႈ တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ လိူၼ်လပ်း ဝၼ်းမိူဝ်ႈၽုၵ်ႈ လိူၼ်သီႇလပ်း တီႈဢမ်ႇလီႁဵတ်းႁၢင်ႈသၢင်ႈပွင်တၢင်း တီႈဢမ်ႇလီတူၵ်းယူႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း လိူၼ်လပ်းၶိူဝ်းတႆး ဢမ်ႇႁဵတ်းယူႇယဝ်ႉၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈႁေႃၶမ်း ဢမ်ႇလီႁဵတ်းပွႆးလဵၵ်ႉပွႆးယႂ်ႇ ၼႂ်းႁေႃၶမ်း ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်ၽီပႃး ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ၽႂ်လႂ်လႆႈပူၼ်ႉမႃႇသႃႇ မိူဝ်ႈၽုၵ်ႈပဵၼ်လိူၼ်လပ်းၼႆလႄႈ ၽီၵေႃႉတီႈတၢႆၼၼ်ႉၼေႃႈ။ ၺႃးၽီဢဝ်ၵႂႃႇသိူင်ႇဝႆႉ သိမ်းဝႆႉ ဢဝ်ၵႂႃႇၵိၼ်ပႅတ်ႈ လူႇၵၢပ်ႈဢၢပ်ႈပၼ်ဢီႈသင်ၵေႃႈ ဢမ်ႇလႆႈႁပ်ႉသေပွၵ်ႈၼၼ်ႉၼေႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽီၵိၼ်ၽီဢမ်ႇလီႁဵတ်း ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉသတ်းလဵင်ႉၵေႃႈဢမ်ႇလီၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ဢမ်ႇပႆႇပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လိူၼ်လပ်းဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈတႄႉ ပိူၼ်ႈလႄႉၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ႁဝ်းႁူႉပွင်ႇၸႅင်ႈလႅင်း ၼႂ်းၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ႁဵတ်းတေႃႇၵေႃႈ မၼ်းသၢင်ႈတၼ်းယၼ်ၶိုၼ်းၼႄႇ ဢမ်ႇယူႇလီ ဢမ်ႇမၢၵ်ႈမီးၼႄႇ ဢမ်ႇမီးၸူၵ်ႈမီးလၢပ်ႈသေပွၵ်ႈၼႄႇ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႄႉၵၼ် ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼႂ်းဝၼ်းလိူၼ်လပ်း။ မိူဝ်ႈၽုၵ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ၼႂ်းဝၼ်းမိူဝ်ႈၽုၵ်ႈၼႆႉ ဝိၼ်ဝၢႆႇၵႂႃႇၼႃႈၽၢႆႇတၢင်းတူၵ်းၼေႃႈ။ သူးတွင်းတိူင်ႇႁႂ်ႈမၼ်းႁူင်ႁၢႆ ၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီၸဵၼ်လမ်လိူင်။ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပရၢတ်ႉထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်ႇ ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႉၸေႃႇ ၵူဝ်းၵႂၢႆႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃး ၶိုင်ပွင်ၵျုၵ်ႉမုၼ်း ပွၵ်ႈၵႃႇထႃႇသၢင်ႈၸႂ်ပၼ်ၶွင်တႄႉတႄႉ ၽိတ်ႈပၢင်းပုၵ်ႉၸေႃႇမႃး ၵူဝ်းၵႂၢႆႇ တႆႈၵူမ်ႈၵွမ်ႈၼွမ်းဝႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဝႃႇၸႃႇ တီႈလႆႈဢထိထၢၼ်ႇသူးတွင်းတိူင်ႇ ဢွၵ်ႇပဵၼ်ၶေႃႈၵႂၢမ်း တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈလႆႈယူႇလီ ႁႂ်ႈလႆႈမၢၵ်ႈမီး ႁႂ်ႈမီးသုၼ်ႇမီးလၢပ်ႈ ႁႂ်ႈမီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တီႈလႆႈၵူဝ်းၵႂၢႆႇတႆႈ တင်းၽူဝ်တင်းမေး ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးမီးပီႈၸဵၼ်ၼမ်လိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ပၢၼ်ပဵၼ်ၵူၼ်းမဝ်ႇၵႃး တၢင်းၵဵဝ်ႇၸႃး ႁႂ်ႈပီႈၼွင်ႉတႆး မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးလႄႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လဵင်ႉမူ မူၵေႃႈတၢႆတင်းၶေႃး ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိုၼ်း တိုၵ်ႉလႄႈလႆႈၶၢမ်ႇ လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ယဵၼ်မၢၵ်ႇပိုၼ်း ၵၢမ်ႇယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ တူၺ်းမႄႈႁၵ်ႉ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃသမ်ႉၺႃးပူယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထႃႈ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇၸႅတ်ႈ။